မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းၸႄႈဝဵင်းၵူတ်ႉၶၢႆၼႆႉ ယၢမ်းလဵဝ် သိုၵ်းတဢၢင်း TNLA တင်းသိုၵ်းၵူဝ်းၵၢင်ႉ MNDAA မီးပၼ်ႁႃၵၼ်လႄႈ သိုၵ်းၵူဝ်းၵၢင်ႉလႆႈထွႆဢွၵ်ႇပၼ်ၼႂ်းဝဵင်း။ ၵဵဝ်ႇလူၺ်ႈလွင်ႈၼႆႉ ၸုမ်းသိုၵ်းသွင်ၸုမ်း ယင်းတိုၵ်ႉဢုပ်ႇဢူဝ်းငူပ်ႉငီႉၵၼ်ယူႇ။ ၵူၺ်းၵႃႈ ၵူၼ်းမိူင်းပိုၼ်ႉတီႈတႄႉ မီးလွင်ႈမႆႈၸႂ် ၵူဝ်ဢုပ်ႇၵုမ်ၵၼ်လႆႈသေ သိုပ်ႇမီးပၼ်ႁႃၵၼ်ထႅင်ႈၼႆၶႃႈ။ ဢေႃႈၶႃႈ ၵူၼ်းတီႈၵူတ်ႉၶၢႆလႄႈ ပူႇၶမ်ႈဢုပ်ႇၵၼ်လႆႈလီႁႄႉၵေႃႈ ဢၼ်ၵၼ်မႆႈၸႂ်ၼႆႉၵူၺ်းၶႃႈၼႃႇ ၵေႃႈၶိုၼ်းပဵၼ်ပၢင်တိုၵ်းၶႃႈၼႃႇၼေႃႈ။ ပူႇၶမ်ႈဢုပ်ႇၵၼ်ၼႆႉၵေႃႈ ဝၢႆးပီမႂ်ႇၶဝ်ယဝ်ႉၼႆႉၵေႃႈ ၶႃႈတူၺ်းတႄႉ တီႈတႅင်ႇတႄႉၵူၺ်းၶႃႈ ၼၼ်ႉမီးၼိုင်ႈၶဝ်ၶႃႈၼႃႇၼေႃႈ လွင်ႈဢုပ်ႇၵုမ်ၶဝ်ၶႃႈၼႃႇၼေႃႈ။ ပႂ်ႉထွမ်ႇၶဝ်ၼႆႉၵူၺ်းၶႃႈၼႃႇၼေႃႈ ပီႈၼွင်ႉၼႂ်းဝဵင်းတီႈၼႆႈလႄႈ ပၢင်တိုၵ်းဢုပ်ႇၵၼ်ၶႃႈ ၵူၼ်းၼုမ်ႇၶဝ်လႄႈ တိုၵ်ႉထုပ်ႉၵၼ်ၼႆႉ တႃႇၽႂ်လွႆၶႃႈၼႃႇၼေႃႈ။ ၶႂ်ႈၵူဝ်ဝႆႉၼေႃႈ ၵူၼ်းၼႂ်းဝဵင်းၵေႃႈ ထွမ်ႇၶဝ်ၼႆႉၵူၺ်းၵေႃႈ တႄႉဝႃႈ ၶႂ်ႈၵူဝ်ဝႆႉၼေႃႈၶႃႈ။ ပီႈၼွင်ႉလွႆၵေႃႈ ဢဵၼ်ႁႅင်းၶဝ်ၵေႃႈ ၶႂ်ႈမီးၼမ်ဝႆႉၼေႃႈၶႃႈ။ ၼႂ်းဝဵင်းၵေႃႈ ၶဝ်ၵေႃႈဢဝ်ဝႆႉၼမ်ၶႃႈၼႃႇ ၼႆၼၼ်ႉၶႃႈၼႃႇ။ ၼႂ်းၵၢင်လိူၼ်ၾႅပ်ႇဝႃႇရီႇမႃးၼႆႉ ၾၢႆႇသိုၵ်းတဢၢင်း TNLA ထႅမ်ႁႅင်းသိုၵ်းၵူၺ်းဢမ်ႇၵႃး ၾၢႆႇသိုၵ်းၵူဝ်းၵၢင်ႉၵေႃႈ တိူဝ်းၵူတ်ႇထတ်းၸွမ်းသဵၼ်ႈတၢင်း ၼႂ်းၵႄႈဝဵင်းသႅၼ်ဝီ ဝဵင်းၵူတ်ႉၶၢႆမႃးလိူဝ်ၵဝ်ႇ။ ပေႃးပဵၼ်ၸၢဝ်းတဢၢင်းၼႆ တိူဝ်းၵူတ်ႇထတ်းႁၢဝ်ႈႁႅင်းလႄႈ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇတႃႇၵႂႃႇမႃးၼႆၶႃႈ။ ဢၼ်ၶဝ်ၸႂ်ႉၼၼ်ႉ ၸႅတ်ႈၸႅတ်ႈၼႆႉ ၸိူင်ႉၼႆၶႃႈ။ ဢၼ်လူင်းၵႂႃႇႁဵတ်းမၼ်းပဵင်း ၸိူင်ႉၼႆ ၶဝ်မႃးမီးၼၼ်ႉမူတ်းၶႃႈၼႃႇ။ ၸိုင်ႁႅင်းၶဝ်မႃးဝႆႉလႄႈ ၸိုင်ၼၼ်ႉ ၶႂ်ႈၼမ်ၶႃႈ။ တီႈၶႂ်ႈပီႈၼွင်ႉလွႆၵေႃႈ တီႈၵိၼ်ဢိတ်းၽွင်ႈ ပီႈၼွင်ႉလွႆလႄႈ ၶဝ်ၶႂ်ႈႁွင်ႉဝႆႉဢိတ်း ၶႂ်ႈၸႅတ်ႈထၢမ်တီႈၼၼ်ႈၼႆၶႃႈ။ ၵူမ်ႈၸႂ်သိုၵ်းလွႆၼႆႉၵေႃႈ ၶိုၼ်းပွႆႇပၼ်တီႈၼၼ်ႈၼႆၶႃႈၼႃႇ။ ဢၼ်ၼႆႉယၢပ်ႇတႄႉ ဢၼ်တႆးႁႄႉ ၶိုၼ်ႈလူတ်ႉႁႄႉၵႃးႁႄႉၵေႃႈ ဢၼ်ၶဝ်ၸႅတ်ႈၸႅတ်ႈထၢမ်ထၢမ်ၵေႃႈ လူတ်ႉတီႈၼႆႈတိတ်းႁႄႉ ၵႃႈၼၼ်ႉၼႆၶႃႈ။ ၵူၼ်းမိူင်းပိုၼ်ႉတီႈယင်းလၢတ်ႈထႅင်ႈဝႃႈ လုမ်းၸုမ်းသိုၵ်းၵူဝ်းၵၢင်ႉ MNDAA ဢၼ်မီးဝႆႉၼႂ်းဝဵင်းၵူတ်ႉၶၢႆၼၼ်ႉ ၺႃးၸုမ်းသိုၵ်းတဢၢင်း TNLA ႁုပ်ႈသိမ်းဝႆႉမူတ်းလႄႈ ယၢမ်းလဵဝ် ၸုမ်းသိုၵ်းသွင်ၸုမ်း တိုၵ်ႉဢုပ်ႇဢူဝ်းငူပ်ႉငီႉၵၼ်ဝႆႉၼႆၶႃႈ။ ပီႈၼွင်ႉၵူဝ်းၵၢင်ႉၼၼ်ႉ မီးၼႂ်းဝဵင်းသေလႄႈၶႃႈ ၵႂႃႇမီးတီႈမၼ်းပဵင်း ႁဝ်းဢၼ်ႁွင်ႉဝႃႈ 38 လၵ်း ၼႆၶႃႈၼႃႇၼေႃႈ ၵႂႃႇမီးၼၼ်ႉမူတ်းၶႃႈ။ လုမ်းဢၼ်ပီႈၼွင်ႉၵူဝ်းၵၢင်ႉၸိူဝ်းၼႆႉ ၼင်ႈဝႆႉၸိူဝ်းၼၼ်ႉၵေႃႈ ၶဝ်မိူဝ်းဢဝ်ဝႆႉ ဝႆႉမူတ်းႁႄႉ ၽၢႆႇၼွၵ်ႈဝဵင်းၵေႃႈ ၶဝ်မိူဝ်းဢဝ်ဝႆႉၽွင်ႈၼႆၼၼ်ႉၶႃႈၼႃႇၼေႃႈ။ ၵူၼ်းၼုမ်ႇၶဝ် မိူၼ်ၼင်ႇ ၶႅၵ်ႇဢုပ်ႉၶျူပ်ႉယေးမူးၶဝ်တႄႉ တိုၼ်းမီးၶႃႈ၊ တၶူဝ်းၶဝ်တႄႉ ၼိုင်ႈဢဝ်ၶႃႈၼႃႇ၊ ႁဵတ်းၼၼ်ယူႇႁႄႉ ဢုပ်ႇၵၼ်ၶႃႈၼႃႇၼေႃႈ။ ၶဝ်တႄႉ ၶိုၼ်းယွၼ်း ၶိုၼ်းဢွင်ႇၶဝ် ႁဵတ်းၼၼ်ၶႃႈၼႃႇၼေႃႈ။ ၵဝ်ၵႃႈၵေႃႈ ၶိုၼ်းယွၼ်းတီႈ မိူၼ်ၼင်ႇလုမ်းၶဝ် ႁဵတ်းၼၼ်ဢေႃႈၶႃႈ။ လုမ်းၶဝ်မီးသီႇႁႃႈတီႈ ၼႂ်းပွၵ်ႉ ၼႂ်းဢိူင်ႇၸိူဝ်းၼႆႉ ၼႂ်းဝဵင်းၸိူဝ်းၼႆႉ မီးၵုမ်ႇၼိုင်ႈၶႃႈၼႃႇၼေႃႈ။ ၶဝ်ယွၼ်းၶိုၼ်း ႁဵတ်းၼၼ်ဢေႃႈၼေႃႈ ႁႂ်ႈမိူၼ်ၵဝ်ႇ ႁဵတ်းၼၼ်ဢေႃႈၶႃႈ။ ၵဵဝ်ႇလူၺ်ႈၸုမ်းသိုၵ်းသွင်ၸုမ်း ပဵၼ်ပၼ်ႁႃၵၼ်ၼႆႉသေ ၵူၼ်းမိူင်းပိုၼ်ႉတီႈလၢတ်ႈဝႃႈ မိူဝ်ႈဝၼ်းထီႉ 13 လိူၼ်ၾႅပ်ႇဝႃႇရီႇ ပီ 2026 ၼၼ်ႉ ၸုမ်းသိုၵ်းၵူဝ်းၵၢင်ႉ ဢမ်ႇလႆႈပွင်ၶၢဝ်ႇတီႈၸုမ်းသိုၵ်းတဢၢင်းသေ ႁၢင်ႈ CCTV ၸွမ်းၼႂ်းဝဵင်း။ ဝၢႆးၼၼ်ႉ ယူႇတီႈၸုမ်းသိုၵ်းတဢၢင်းသမ်ႉ လႆႈပူတ်းလူင်း CCTV သေ တေမီးပၼ်ႁႃၵၼ်မႃးၼႆၶႃႈ။ ၸုမ်းသိုၵ်းတဢၢင်း TNLA လႄႈ ၸုမ်းသိုၵ်းၵူဝ်းၵၢင်ႉ MNDAA ၼႆႉ မိူဝ်ႈပီ 2025 ၼၼ်ႉၵေႃႈ ၵူၼ်းသိုၵ်းၶဝ် ယၢမ်ႈမီးပၼ်ႁႃၵၼ်သေ ပေႃးထုပ်ႉၵၼ် မီးလွင်ႈမၢတ်ႇၸဵပ်းႁၢဝ်ႈႁႅင်းမႃးၼႆၶႃႈ။ ဝဵင်းၵူတ်ႉၶၢႆၼႆႉ ၸုမ်းဢူၺ်းလီပွတ်းႁွင်ႇ တိုၵ်းသိမ်းလႆႈတီႈၸုမ်းသိုၵ်းမၢၼ်ႈ မိူဝ်ႈၽႅၼ်ၵၢၼ်ယၢတ်ႇသိုၵ်း 1027 ၼၼ်ႉသေ ၸုမ်းသိုၵ်းသွင်ၸုမ်း လႆႈၸႅၵ်ႇၽႄပွၵ်ႉဢိူင်ႇၵၼ်သေ တင်ႈၵၢၼ်ၽွင်းငမ်းၼႂ်းဝဵင်းၵူတ်ႉၶၢႆမႃး။ ယူႇတီႈၸုမ်းသိုၵ်းၵူဝ်းၵၢင်ႉၶဝ် ဢဝ်သႂ်ႇဝႆႉၼႂ်းၼႃႈလိၼ်ၶိုၵ်ႉတွၼ်းမၢႆၼိုင်ႈသေ ၸုမ်းသိုၵ်းတဢၢင်းၵေႃႈ ပိုၼ်ၽၢဝ်ႇပဵၼ်ၼႃႈတီႈၸုမ်းသိုၵ်းမၢႆႁႃႈ။ ၵူၺ်းၵႃႈ ယူႇတီႈၵူၼ်းမိူင်းပိုၼ်ႉတီႈတႄႉ ႁၼ်ထိုင်ဝႃႈ လွင်ႈၸုမ်းသိုၵ်းဢူၺ်းလီသွင်ၸုမ်း ပဵၼ်ပၼ်ႁႃၵၼ်ၵႂႃႇၼႆႉ ပဵၼ်လွင်ႈႁိမ်ၼႃႈတီႈဢုပ်ႉပိူင်ႇၵၼ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶိၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။